မိူင်းတၢင်းတႃဝၼ်းဢွၵ်ႇ တႃဝၼ်းတူၵ်း လၢႆလၢႆမိူင်းဢႃႈၼေႃႈ ႁႂ်ႈၶဝ်ႈမႃးႁူမ်ႇလူမ်ႈပၢင်ႇလၢႆႇႁေႃးမုတ်ႉ။ မီးၽႂ်မႃးၸွႆႈမၼ်းၶႃႈၼေႃႈ၊ မီးၽႂ်မႃးၸွႆႈ။ ၵမ်းၼႆႉ ပေႃးမီးၽႂ်မႃးၸွႆႈၼႆ မၼ်းၵေႃႈလၢတ်ႈဝႃႈ ဢိူဝ်ႈ မႃးၵေႃႈ မႅၼ်ႈသင်ၵေႃႈ တေမၢင်ၵေႃႉလဵဝ်။ ၵမ်းလိုၼ်းသုတ်းမႃးဝႃႈ တေၵႂႃႇယိုတ်းၵေႃႇၶႃႉ ဝႃႈတေၵႂႃႇယိုတ်းၼမ်ႉမၼ်း ဝႃႈတေၵႂႃႇယိုတ်းဢၼ်ၼၼ်ႉ ပႆႇယိုတ်းလႆႈမဵဝ်းၶႃႈ တေႃးၼႄႇထရမ်ႉၼႃႇ။ ဢၼ်မၼ်းၵႂႃႇမၢင်လႅဝ်တႄႉ မီးၼမ်မၢင်ၵေႃႉ ၵေႃႈဢၼ်မၼ်းယိုတ်းလႆႈမႃးၼၼ်ႉ ပႆႇမီး။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉဝႃႈ တူၵ်းလူင်းၵၼ်လႆႈဝႃႈ ဝၼ်းသုၵ်းဢၼ်တေမႃးထိုင်ၼႆႉၶႃႈၼေႃႈ၊ ဝၼ်းသုၵ်းဢၼ်တေမႃးထိုင်ၼႆႉ မိူဝ်ႈၼႆႉဝၼ်းဢင်းၵၢၼ်းၼေႃႈၶႃႈၼေႃႈ၊ ဝၼ်းဢင်းၵၢၼ်း ၸၼ်ဢင်းၵၢၼ်းၼေႃႈ၊ မိူဝ်ႈၼႆႉဢင်းၵၢၼ်း။ ၵမ်းၼႆႉဝႃႈ ပေႃးဝၼ်းသုၵ်းမႃးတႄႉ ႁဝ်းတူၵ်းလူင်းၵၼ်ၼေႃႈ လႆႈၸႂ်ၼေႃႈ၊ မၼ်းၸင်ႇဝႃႈ ပၢင်တိုၵ်းၼႆႉၵေႃႈ ၵိုတ်းဢဝ်ၼေႃႈ၊ ၼပ်ႉတင်ႈတႄႇမိူဝ်ႈၼႆႉၵေႃႈ ၵိုတ်းၵႂႃႇၶႃႈၼေႃႈ၊ ၵိုတ်းၵႂႃႇယဝ်ႉ။ ၵူၺ်းၵႃႈ တေဢုပ်ႇၵၼ် လၢႆးႁူဝ်ယွႆႈယႅမ်ႉမၼ်းၼႆႉ ၸႂ်ႉၶၢဝ်းယၢမ်းၼႆႉ 60 ဝၼ်းၼေႃႈ 2 လိူၼ် တႄႇၶၢဝ်းယၢမ်း 2 လိူၼ်ၼႆႉလႄႈ ၼႄတူၺ်းဝႃႈ တူၵ်းလူင်းသင်ၵၼ်လႆႈလၢႆလၢႆ တူၵ်းလူင်းသင်ၵၼ်လႆႈလၢႆလၢႆၼႆၶႃႈၼေႃႈ။ ပီႈၼွင်ႉႁဝ်း ဝၼ်းပုတ်ႉၼႆႉ ဢေႃႈၶႃႈ ယိၼ်းၸူမ်းၶႃႈၼႃႈ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ ႁဝ်းတေလႆႈႁၼ်ဝႃႈ ဢမေႇရိၵၢၼ်ႇ တူၵ်းလူင်းသင်ၵၼ်တင်းဢီႇရၢၼ်ႇ၊ ဢီႇရၢၼ်ႇသမ်ႉလႆႈဢီႈသင် ဢမေႇရိၵၢၼ်ႇလႆႈဢီႈသင်ၼႆ ႁဝ်းတေလႆႈတူၺ်းဝႃႈ ဝၼ်းသုၵ်းၼႆႉၼေႃႈ မၼ်းတေမီးမႃး လၢႆးႁူဝ်ယွႆႈယႅမ်ႉမၼ်းၼႃႇ။ ပေႃးဝႃႈၶဝ်တူၵ်းလူင်းၼႆ မိူဝ်ႈလဵဝ်ၼႆႉ မၼ်းတိုၵ်ႉတူၵ်းလူင်းတင်းၵႂၢမ်းလၢတ်ႈၼေႃႈ။ မၼ်းၸင်ႇဝႃႈ ၽၢႆႇၽူႈၶၢၼ်ပၢၵ်ႇၶွင်ဢီႇရၢၼ်ႇၵေႃႈ ဢွၵ်ႇမႃးလၢတ်ႈဝႃႈ တူၵ်းလူင်းၵၼ်လႆႈယဝ်ႉ၊ ၽၢႆႇဢမေႇရိၵၢၼ်ႇၵေႃႈဝႃႈ တူၵ်းလူင်းၵၼ်လႆႈယဝ်ႉ တႃႇတေၵိုတ်းပၢင်တိုၵ်း။ ၵူၺ်းၵႃႈ ဢီႇရၢၼ်ႇၼႆႉ မီးၶေႃႈလႅၵ်ႈလၢႆႈဝႃႈ ႁႂ်ႈဢိသရေးၼႆႉ ၵိုတ်းၸွမ်းသေဢမ်ႇၵႃး ႁႂ်ႈဢိသရေးၼႆႉ ထွၼ်တပ်ႉသိုၵ်းဢွၵ်ႇၼႂ်းလေႇပႃႇၼွၼ်ႇ။ ဢၼ်ၼၼ်ႉ ဢိသရေးၼႆႉ လႅပ်ႈတေဢမ်ႇယွမ်းလႆႈၶႃႈၼေႃႈ။ ပေႃးဝႃႈမၼ်းထွၼ်ဢွၵ်ႇမႃးပုပ်ႉၼႆ မိူၼ်ၸိူင်ႉၼင်ႇ ဢၼ်မၼ်းၵႂႃႇတိုၵ်းၵႂႃႇသိမ်းလႆႈၸိူင်ႉၼၼ်ၼႆၵေႃႈ တေမီးတပ်ႉသိုၵ်းႁိတ်ႉပူႇလေႃးၼၼ်ႉ ၶဝ်ႈမႃးယူႇတႅၼ်းတီႈယူႇၶိုၼ်း ယဝ်ႉၵေႃႈ ၶိုၼ်းမႃးဢိူမ်ႈၸမ်မိူင်းၶွင်မၼ်း။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ဢိသရေးသမ်ႉဝႃႈ ယႃႇပေႁႂ်ႈမၼ်းမီး ႁိတ်ႉပူႇလေႃးၵေႃႈယဝ်ႉ ႁႃးမၢတ်ႉၵေႃႈယဝ်ႉ ႁဝ်းလူဝ်ႇဢဝ်ၽႅၼ်ႇလိၼ်ၸိူဝ်းၼႆႉ ပဵၼ်ၽႅၼ်ႇလိၼ်ဢၼ်ၵၼ်ႈဝႆႉ တႃႇတေဢမ်ႇၺႃးပၢင်တိုၵ်းတၢင်းၼႃႈ။ ၵေႃႈၼႆ ပဵၼ်ႇၸမိၼ်ႇ ၼႆႉၵေႃႈ မၼ်းၺႃးၵၢၼ်မိူင်းၽၢႆႇၼႂ်းၶွင်မၼ်းၶႃႈလူးၼေႃႈ။ ပေႃးမၼ်းယွမ်းထွႆၵေႃႈ ၵူၼ်းၼႂ်းမိူင်းၶွင်မၼ်းၼႆႉၵေႃႈ တေဢမ်ႇပေႃးၸႂ်တေႃႇမၼ်း။ ၵမ်းလိုၼ်းသုတ်းမႃးၵေႃႈ တေလႆႈလိူၵ်ႈတင်ႈ၊ ပေႃးလိူၵ်ႈတင်ႈမႃးပုပ်ႉ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၵေႃႈ တေဢမ်ႇလႆႈၶိုၼ်ႈမႃးၶိုၼ်းဢဝ်ၶႃႈၼေႃႈ။ ယွၼ်ႉပိူဝ်ႈ ဢၼ်တီႈမၼ်းယူႇလႆႈ ဝၼ်းမိူဝ်ႈၼႆႉၼႆႉ ယွၼ်ႉပိူဝ်ႈမၼ်းၵိူတ်ႇပၢင်တိုၵ်းလႄႈ မၼ်းယူႇလႆႈ ယွၼ်ႉပိူဝ်ႈၼႂ်းၵူႈမိူင်းမိူင်းဢႃႈၼေႃႈ။ ပေႃးဝႃႈမၼ်းမီးပၢင်တိုၵ်းၼႆၼႆႉ ၶဝ်တေဢမ်ႇလႅၵ်ႈလၢႆႈၽူႈၼမ်းၶႃႈၼေႃႈ။ ၼႂ်းၶၢဝ်းယၢမ်းမီးပၢင်တိုၵ်းၼႆႉၶႃႈၼေႃႈ။ ဢိသရေးၼႆႉ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႆႉ ယူႇလႆႈၼႆၵေႃႈ ယွၼ်ႉပိူဝ်ႈမၼ်းတိုၵ်ႉမီးပၢင်တိုၵ်းၼႂ်းမိူင်းၶွင်မၼ်းၼၼ်ႉၶႃႈၼေႃႈ။ တိုၵ်ႉမီးပၢင်တိုၵ်းဝႆႉယူႇ။ ယွၼ်ႉၼၼ်လႄႈ ၸင်ႇဝႃႈ ၵေႃႈတိုၵ်ႉသိုပ်ႇယူႇၵႂႃႇၼႂ်းဢမ်းၼၢတ်ႈ။ ၵမ်းၼႆႉ တေႃးၼႄႇထရမ်ႉၼႆႉ ပေႃးတေသိုပ်ႇတိုၵ်းၵႂႃႇတိၵ်းတိၵ်း ၵေႃႈတေပဵၼ်ၽွၼ်းလီဢိသရေးလႄႈလဵဝ်။ ၸင်ႇဝႃႈ တေႃးၼႄႇထရမ်ႉၼႆႉသမ်ႉ တေႁႃလွၵ်းလၢႆးၵိုတ်းႁႂ်ႈလႆႈ ႁႂ်ႈပေႃးလႆႈၽွၼ်းလီသုင်သုတ်း။ တေလႆႈၵႅတ်ႉၼႄ ၼမ်ႉမၼ်းၼႄ လႄႇဢိူတ်ႉၼႄ ဢီႇရၢၼ်ႇၼႆႉၵေႃႈ တေၸၢင်ႈပၼ်ဢမေႇရိၵၢၼ်ႇတီႈၼႆႈ တွၼ်ႈတႃႇတေၵိုတ်းပၢင်တိုၵ်း။ ပေႃးဝႃႈ ဢီႇရၢၼ်ႇၼႆႉ မၼ်းပိုတ်ႇပၢင်တိုၵ်း သိုၵ်းၼႃႈယႂ်ႇသွင်ၼႃႈၼႆႉ ဢီႇရၢၼ်ႇၼႆႉ တေလူမ်ႉဢႃႈၼေႃႈ။ တၢင်းၼိုင်ႈၼႆႉ ဢိသရေးၼႃႇ၊ ထႅင်ႈတၢင်းၼိုင်ႈ ႁမ်ႉတႃဝၼ်းဢွၵ်ႇၵၢင်။ ပေႃးမၢင်တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းၵႂႃႇမၢင်ဢမေႇရိၵၢၼ်ႇၼႆႉ ၸိုဝ်ႈမၼ်းၵေႃႈ မၼ်းပဵၼ်ၼႂ်းမိူင်းၶွင်ပိူၼ်ႈထႅင်ႈတၢင်ႇမိူင်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၵျေႃႇတၼ်ႇၶဝ်ၼႆႉ ၵႃႇတႃႇၶဝ်ၼႆႉ ယဝ်ႉၵေႃႈ ၶူႇဝဵတ်ႉၶဝ်ၼႆႉ ပႃႇရဵၼ်းၶဝ်ၼႆႉ သႃႇဢူႇၶဝ်ၼႆႉ UAE ၶဝ်ၼႆႉ ပေႃးဝႃႈ ဢမေႇရိၵႃႇၼႆႉ သိုပ်ႇၶဝ်ႈပၢင်တိုၵ်းတီႈၼႆႈ တၢင်းတႃဝၼ်းဢွၵ်ႇၵၢင်ၵေႃႈ တေၸဵပ်းၸႂ်တေႃႇဢီႇရၢၼ်ႇၼႆႉလႄႈ ယွၼ်ႉပိူဝ်ႈဝႃႈ ပေႃးတိုၵ်းၵၼ်တင်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ ဢီႇရၢၼ်ႇၼႆႉ မၼ်းၸၢင်ႈၵႂႃႇယိုဝ်းဢမေႇရိၵၢၼ်ႇ ယွၼ်ႉပိူဝ်ႈယိုဝ်းဢမ်ႇထိုင်လႆႈၶႃႈၼေႃႈ။ မၼ်းၵေႃႈၵႃႈတေလႆႈယိုဝ်းသႂ်ႇတပ်ႉသိုၵ်းဢမေႇရိၵၢၼ်ႇ ဢၼ်မႃးယူႇၼႂ်းမိူင်းဢူၺ်းလီၸိူဝ်းၼႆႉ။ ပေႃးၸိူင်ႉၼၼ်ၼႆ တေပဵၼ်ၽွၼ်းလီတေႃႇဢိသရေးၼေႃႈ။ ယွၼ်ႉပိူဝ်ႈမိူင်းၸိူဝ်းၼၼ်ႉၼႆႉ တေဢမ်ႇပေႃးၸႂ်ၼိူဝ်ဢီႇရၢၼ်ႇၼႆၵေႃႈ တေႁူမ်ႈမိုဝ်းဢိသရေးၼမ်ၶိုၼ်ႈ ယဝ်ႉၵေႃႈ တေမၢင်ႇဢီႇရၢၼ်ႇ။ တႄႉဝႃႈ ဢိသရေးလႆႈမုင်ႈမွင်းတူဝ်ၼႆႉၶႃႈၼေႃႈ၊ ႁႂ်ႈပၢင်တိုၵ်းၼႆႉ ယႃႇပေၵိုတ်း။ ပေႃးဢမ်ႇၵိုတ်းမႃးၵေႃႈ ႁႂ်ႈဢီႇရၢၼ်ႇၼႆႉ ပေႃးၸႂ်လမ်မႃးၵေႃႈ ႁႂ်ႈမၢင်ႇတၢင်းတႃဝၼ်းဢွၵ်ႇၵၢင်လႆႈ။ တၢင်းတႃဝၼ်းဢွၵ်ႇၵၢင်ၵေႃႈ ပေႃးၸႂ်ယႂ်ႇဢမေႇရိၵၢၼ်ႇဢမ်ႇလႆႈတႄႉတႄႉ ၶဝ်တေမႃးၸႂ်ယႂ်ႇဢိသရေး တေႁဵတ်းႁႂ်ႈၶဝ်ၼႆႉ ၸမ်ၸႂ်ၼႃႇၶႃႈၼေႃႈ။ ၵမ်းၼႆႉ ဝၼ်းမိူဝ်ႈၼႆႉ တေႃးၼႄႇထရမ်ႉဝႃႈ ပေႃးဝႃႈ တေႃးၼႄႇထရမ်ႉ ၵိုတ်းလႆႈပုပ်ႉၼႆ ဢီႇရၢၼ်ႇလႄႈ ဢမေႇရိၵၢၼ်ႇၼၼ်ႉၵေႃႈ ၶိုၼ်းၵႃႉၶၢႆတေႃႇၵၼ် ႁဵတ်းလီတေႃႇၵၼ်ၼႃႇ။ ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင် တင်းဢီႇရၢၼ်ႇၼၼ်ႉၵေႃႈ ၶိုၼ်းမႃးၸမ်ၸႂ်ၵၼ်ၼႃႇ။ ဢိသရေးၼႆႉ ဢမ်ႇၺႃးသင်ၵမ်းၼႆႉၼႃႇ၊ ဢၼ်မၼ်းလႆႈၵေႃႈ ပိူၼ်ႈၸႂ်ႉထွႆ၊ ပေႃးဢမ်ႇထွႆၵေႃႈ တေလႆႈသိုပ်ႇၵၢင်ပၢင်တိုၵ်းၵႂႃႇၶၢဝ်းယၢဝ်း။ ၸင်ႇဝႃႈ မိူဝ်ႈလဵဝ်ၼႆႉ ဢိသရေးလႄႈ ဢမေႇရိၵၢၼ်ႇၼႆႉ မႃးႁၼ်ၽိတ်းၵၼ်တီႈၼႆႈၶႃႈၼေႃႈ။ သင်ၸိူဝ်ႉဝႃႈ မၼ်းၵႂႃႇၼႅဝ်းတၢင်း ဢၼ်တီႈဢိသရေးၶဝ်ဝၢင်းဝႆႉၼၼ်ႉ ၼိုင်ႈ ဢမေႇရိၵၢၼ်ႇၵေႃႈ တေလႆႈထုပ်ႉဢီႇရၢၼ်ႇ။ ၵမ်းၼႆႉ ပေႃးဢမေႇရိၵၢၼ်ႇထုပ်ႉဢီႇရၢၼ်ႇ ဢီႇရၢၼ်ႇၼႆႉ ၸဵပ်းၸႂ်တေႃႇဢမေႇရိၵၢၼ်ႇၵေႃႈ ဢီႇရၢၼ်ႇၼႆႉ တေထုပ်ႉတၢင်းတႃဝၼ်းဢွၵ်ႇၵၢင်။ ပေႃးထုပ်ႉတၢင်းတႃဝၼ်းဢွၵ်ႇၵၢင်ပုပ်ႉၼႆ တၢင်းတႃဝၼ်းဢွၵ်ႇၵၢင်ၵေႃႈ တၢင်းၼိုင်ႈၵေႃႈ ၸႂ်ယႂ်ႇဢမေႇရိၵၢၼ်ႇ၊ တၢင်းၼိုင်ႈၵေႃႈ ၸႂ်ယႂ်ႇဢိသရေး။ တေႁဵတ်းႁႂ်ႈဢီႇရၢၼ်ႇလႄႈ တႃဝၼ်းဢွၵ်ႇၵၢင်ၼၼ်ႉ ပုတ်းၶၢတ်ႇၵၼ်။ ပေႃးဝႃႈ တေႃးၼႄႇထရမ်ႉ ၶဝ်ႈသိုပ်ႇၶဝ်ႈပၢင်တိုၵ်းၶႃႈၼေႃႈ။ ၵမ်းၼႆႉ တေႃးၼႄႇထရမ်ႉၵေႃႈ ၽႅၼ်ၵၢၼ်ၶွင်မၼ်းသမ်ႉ ပေႃးမၼ်းတေသိုပ်ႇၶဝ်ႈပၢင်တိုၵ်းၵႂႃႇ ႁဵတ်းၼႆတိၵ်းတိၵ်းၼႆ ဢိသရေးၼႆႉ တေၵႅၼ်ႇၶႅင်ၶိုၼ်ႈလႄႈ။ ပေႃးဢိသရေးၵႅၼ်ႇၶႅင်ၶိုၼ်ႈလႄႈၼႆ ဢမေႇရိၵၢၼ်ႇၼႆႉ တေဢမ်ႇၵုမ်းၵမ်ဢိသရေးလႆႈ။ ယဝ်ႉၵေႃႈ ဢိသရေးၵေႃႈ တေဢမ်ႇထွမ်ႇဢမေႇရိၵၢၼ်ႇ။ ၸင်ႇလႆႈဝႃႈ ဢမေႇရိၵၢၼ်ႇၵေႃႈ ႁူႉၼၼ်ႉၶႃႈၼႃႇၼေႃႈ။ ႁူႉဝႃႈ ဢိသရေးၼႆႉ မၼ်းၶႅင် ႁူဝ်ၶႅင်ၶႃႈၼေႃႈ။ မၼ်းႁူဝ်ၶႅင် လႆႈၶိုမ်ႈၶႃႈသွင် လႆႈသွင်ၶႃႈဝႃႈၼႆ ၶႂ်ႈလၢင်ႉၵႂႃႇတိၵ်းတိၵ်း။ ပေႃးၸိူင်ႉၼၼ်ၼႆ ဢမေႇရိၵၢၼ်ႇၵေႃႈဝႃႈ ၵူၼ်းၵေႃႉၼႆႉၼႆႉ ပေႃးတေပွႆႇဝႆႉ ႁႂ်ႈမၼ်း ပေႃးႁဝ်းတေၵႂႃႇၸွႆႈ မၢင်ႇဝႅတ်ႈၽူႈၶဵၼ်မၼ်းတိၵ်းတိၵ်းၼႆႉ မၼ်းတေၵေႃႈပဵၼ်ဢၼ်ယိင်ႈယႂ်ႇလႆႈ။ ဢမေႇရိၵၢၼ်ႇၼႆႉ မႆႈၸႂ်တူဝ်ၼႆႉၶႃႈၼေႃႈ၊ တူဝ်ႇၼႄႇထရမ်ႉၼႆႉ မႆႈၸႂ်တူဝ်ၼႆႉ။ ၸင်ႇလႆႈဝႃႈ ပီၼိုင်ႈမႃးၵေႃႈယဝ်ႉ ဢိတ်ႇသရေးၼၼ်ႉ မၼ်းၵေႃႈဢမ်ႇပႅတ်ႈႁဝ်းလႆႈ။ ၸိူင်ႉမႃးၵေႃႈယဝ်ႉ မၼ်းတိုၼ်းတေလႅၼ်ႈႁႃႁဝ်းဢႃႈ။ ပေႃးႁဝ်းၵိုတ်းပၢင်တိုၵ်း ႁဝ်းဢမ်ႇၸွႆႈမၼ်း ဝၼ်းမိူဝ်းၼႃႈ မၼ်းၵေႃႈ ၵႃႈလႆႈလႅၼ်ႈႁႃႁဝ်းဢႃႈ။ ပေႃးႁဝ်း ဢီႇရၢၼ်ႇ လႆႈဢုပ်ႇၵၼ်တူၵ်းလူင်းလႆႈၵေႃႈ ပေႃးဢႃႈ။ တူဝ်ႇၼႄႇထရမ်ႉၼႆႉ ၶႂ်ႈၵႂႃႇလၢႆးၼႆႉဝႆႉၼႆၶႃႈၼေႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ တႄႇဝႃႈ ၼႂ်းၵၢၼ်မိူင်းၼၼ်ႉ ၶႃႈႁဝ်းၶႂ်ႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁပ်ႉႁူႉဝႃႈ ၵၢၼ်မိူင်းဢႃႈၼေႃႈ ဝႃႈ ဢူၺ်းလီ ဢူၺ်းလီၵဝ် ဢူၺ်းလီမႂ်း ဝႃႈ မၼ်းမီးတႄႉၶႃႈ ၼႂ်းၵၢၼ်မိူင်းၼႆႉ ဢူၺ်းလီၼႆႉၶႃႈၼႃႈ။ မၼ်းမီး ပေႃးဝႃႈမၼ်းလႆႈၽွၼ်းလီ ပေႃးဢမ်ႇလႆႈၽွၼ်းလီမႃးၼႆ မၼ်းတိုၼ်းပဵၼ်ၽူႈၶဵၼ်ၵမ်းလဵဝ်ဢႃႈ။ ၵၢၼ်မိူင်းမိူင်းလႂ်သေဢမ်ႇဝႃႈၶႃႈ ပေႃးႁဝ်းလဵပ်ႈႁဵၼ်းတူၺ်းၼေႃႈ ၵၢၼ်မိူင်းမိူင်းထႆးၵေႃႈမိူၼ်ၵၼ်။ မိူဝ်ႈၶဝ်ယူႇႁူမ်ႈၵၼ်လႆႈ ၶဝ်လႆႈတႅၵ်ႇၵၼ် မိူဝ်ႈၶဝ်တႅၵ်ႇၵၼ်ၼႃႇ ၽူႈၶဵၼ်ၶဝ်သမ်ႉႁႅင်းယႂ်ႇလိူဝ် ၶဝ်လႆႈၶိုၼ်းမႃးႁူမ်ႈၵၼ် တႃႇတေမၢင်ႉထႅင်ႈၽူႈၶဵၼ်ထႅင်ႈၵေႃႉၼိုင်ႈၼႃႇ။ ႁဝ်းယူႇတၢင်းမိူင်းထႆးၼႆႉ တေမီးပႃႇတီႇၼႆႉ ႁဝ်းဝႃႈဢၼ်ယႂ်ႇယႂ်ႇၼႆႉ သီႇပႃႇတီႇၼေႃႈ မိူင်းထႆးၼႆႉၼေႃႈ။ ပႃႇတီႇဢၼ်ယႂ်ႇၼႆႉ မိူဝ်ႈတၢင်းၼႆႉ ထီႉၼိုင်ႈၼႆႉ တေပဵၼ်ပႃႇတီႇၽိူဝ်ႇထႆး၊ ထီႉသွင်မႃးၼႆႉ ပဵၼ်ပႃႇတီႇပရႃႉၶျႃးထိပတ်ႉ မိူဝ်ႈတၢင်းၶႃႈၼေႃႈ။ ထီႉသၢမ်မႃးၼႆႉ ပဵၼ်ပႃႇတီႇၽုမ်ႇၸႂ်ထႆး ႁဵတ်းၼႆၼေႃႈ။ ထီႉသၢမ် ထီႉသီႇ မၼ်းတေမီးပႃႇတီႇၵႂႃႇၼႆႉ ဝၢႆးၼၼ်ႉမႃးၼႆႉ ဢၼ်ပဵၼ်ပႃႇတီႇပရႃႉၶျႃးထိပတ်ႉၼႃႇ ပႃႇတီႇပရႃႉၶျႃးထိပတ်ႉၼႆႉၶႃႈ တေႃႇသူႈၵၼ်လိူၵ်ႈတင်ႈၼႆႉ ၸိူင်ႉၵေႃႈ မၼ်းပႄႉလႆႈပႃႇတီႇၽိူဝ်ႇထႆး။ ယွၼ်ႉပိူဝ်ႈပႃႇတီႇၽိူဝ်ႇထႆးၼႆႉ သမ်ႉမီးငိုၼ်း သမ်ႉၵူၼ်းသုၼ်ႇယႂ်ႇ ဢၼ်ဝႃႈပၼ်ႁႅင်းပႃႇတီႇၽိူဝ်ႇထႆးၼႆႉ သုၼ်ႇယႂ်ႇပဵၼ်ၵူၼ်းၽၢၼ် ၸၢဝ်းႁႆႈၸၢဝ်းၼႃး လုၵ်ႈၸၢဝ်းၼႃး လၢၼ်ၸၢဝ်းႁႆႈ ၵမ်ႈၼမ်ၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ပႃႇတီႇပၼ်ႁႅင်းပရႃႉၶျႃးထိပတ်ႉၼၼ်ႉ ပဵၼ်ပႃႇတီႇၵူၼ်းမီး ၵူၼ်းမီးငိုၼ်းယူႇပိူင်လင်သုၼ်ႇယႂ်ႇၶႃႈၼေႃႈ။ ႁဵတ်းၼႆ ၵမ်းၼႆႉ ပရႃႉၶျႃးထိပတ်ႉၼႆႉ ပေႃးတေႃႇသူႈၵၼ်ၼၼ်ႉႁိုဝ် ငိုၼ်းတေမီးၼမ်ဢႃႈ ၵူၺ်းၵႃႈ ၵူၼ်းဢၼ်တႃႇတေမႃးပၼ်ႁႅင်းၼႆႉ မၼ်းဢေႇ ႁဵတ်းႁႂ်ႈၽိူဝ်ႇထႆးပေႉတိၵ်းတိၵ်း။ ၵမ်းၼႆႉ ပေႃးဝႃႈၽိူဝ်ႇထႆးၼႆႉ ဢၼ်ၼႆႉ ၶႃႈလႆႈယူႇၼႂ်းတႅၵ်ႈၶႃႈၼေႃႈ၊ မိူဝ်ႈၵႆႈ ၶႃႈလၢတ်ႈလွင်ႈၼွၵ်ႈမိူင်း ၼွၵ်ႈမိူင်း မိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင်ၼႃႇ။ ဢၼ်ၼႆႉ ၶႃႈယူႇၼႂ်းတႅၵ်ႈဝႃႈ ၵၢၼ်မိူင်း ဢမ်ႇမီးဢူၺ်းလီတေႃႇၸူဝ်ႈၼေႃႈၶႃႈၼေႃႈ။ ၵမ်းၼႆႉ ပေႃးဝႃႈလိူၵ်ႈတင်ႈၸိူင်ႉၵေႃႈ ၽိူဝ်ႇထႆးပေႉတိၵ်းတိၵ်းၼေႃႈ၊ ၽိူဝ်ႇထႆးၼႆႉ ပေႉတိၵ်းတိၵ်း။ ၵမ်းၼႆႉ ပရႃႉၶျႃးထိပတ်ႉၼႆႉၵေႃႈ ဢမ်ႇၶိုၼ်ႈလႆႈ။ ႁဵတ်းၼႆ ပရႃႉၶျႃးထိပတ်ႉၼႆႉၵေႃႈ ၵႂႃႇႁူမ်ႈၽၢႆႇသိုၵ်းၼႃႇ ၵမ်းၼႆႉၼေႃႈ။ ပေႃးႁူမ်ႈၽၢႆႇသိုၵ်းမႃးၼႆႉ လိူၵ်ႈတင်ႈပေႉ ဢဝ်လၢၵ်ႈသိုၵ်းမႃးယိုတ်းမိူင်း။ ပေႃးသိုၵ်းမႃးယိုတ်းမိူင်းပုပ်ႉၼႆႉ ပရႃႉၶျႃးထိပတ်ႉၼႆႉ မိူဝ်ႈၸဝ်ႉၼႆႉ မၼ်းယုမ်ႇယမ်ဝႃႈ လုင်းတူႇၼႆႉ တေပဵၼ်ဢဵၼ်ပဵၼ်ႁႅင်းပၼ်မၼ်း။ ၽၢႆႇသိုၵ်းႁၢၼ်ၼႆႉၼေႃႈ ၽၢႆႇသိုၵ်းၼႆႉ ၽၢႆႇတပ်ႉသိုၵ်းၼႆႉ တေပဵၼ်ႁႅင်းပၼ်ပႃႇတီႇပရႃႉၶျႃးထိပတ်ႉ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ပႃႇတီႇသိုၵ်းၼၼ်ႉ မႃးယိုတ်းမိူင်းပုပ်ႉ မၼ်းၸႂ်ႈဝႃႈ မိူဝ်ႈၸဝ်ႉၼႆႉ မၼ်းပဵၼ်ပႃႇတီႇၵေႃႈ မၼ်းပဵၼ်ပႃႇတီႇပရႃႉၶျႃးထိပတ်ႉၵေႃႈ ႁွင်ႉမႃး။ ပႃႇတီႇပရႃႉၶျႃးထိပတ်ႉ ႁွင်ႉမႃးပုပ်ႉၼႆႉ လုင်းတူႇမႃးယိုတ်းမိူင်း။ ပေႃးလုင်းတူႇယိုတ်းမိူင်းပုပ်ႉၼႆႉ လုင်းတူႇမႃးတင်ႈပႃႇတီႇၵၢၼ်မိူင်းၵူၺ်းမၼ်းၼႃႇၶႃႈၼႃႇ။ ပေႃးတင်ႈပႃႇတီႇၵၢၼ်မိူင်းၵူၺ်းမၼ်းပုပ်ႉၼႆႉ ၵူၼ်းၽိူဝ်ႇထႆးမၢင်သုၼ်ႇၵေႃႈ ၵႂႃႇႁူမ်ႈမၼ်းၼႆႉ တင်ႈလူင်ပွင်ၸိုင်ႈ၊ ၵူၼ်းပရႃႉၶျႃးထိပတ်ႉၵေႃႈ ၵႂႃႇႁူမ်ႈလုင်းတူႇ တင်ႈလူင်ပွင်ၸိုင်ႈ၊ လၢႆလၢႆၽၢႆႇ မႃးႁူမ်ႈလုင်းတူႇ တင်ႈလူင်ပွင်ၸိုင်ႈ။ ၵမ်းၼႆႉ ႁဵတ်းႁႂ်ႈပရႃႉၶျႃးထိပတ်ႉၼႆႉ ဢူၼ်ႈဢွၼ်ႇၵႂႃႇပႅတ်ႈၶႃႈၼေႃႈ။ ပႃႇတီႇၽိူဝ်ႇထႆးၵေႃႈ ဢူၼ်ႈဢွၼ်ႇပႅတ်ႈ။ ႁဵတ်းၼၼ်ယဝ်ႉၼႆ လုင်းတူႇၼႆႉ မႃးတင်ႈပႃႇတီႇၽလင်းပရႃႉၶျႃးရၢတ်ႈၼၼ်ႉၼႃႇၶႃႈၼေႃႈ၊ မိူၼ်တင်းၶႃႈၼေႃႈ။ ပေႃးမႃးတင်ႈပႃႇတီႇၼႆႉၼႆ မၼ်းၵေႃႈလႆႈပဵၼ်လူင်ပွင်ၸိုင်ႈယူႇ မွၵ်ႈ 8 ပီၶႃႈ လုင်းတူႇၼႆႉၶႃႈၼေႃႈ။ ပဵၼ်လူင်ပွင်ၸိုင်ႈ မွၵ်ႈ 8 ပီ ပၢၼ်မၼ်းယိုတ်းဢမ်းၼၢတ်ႈၶႃႈၼေႃႈ။ ပေႃးႁဵတ်းၼၼ်ၼႃႇၼႆ ၵမ်းၼႆႉ ပရႃႉၶျႃးထိပတ်ႉၼႆႉ ထုၵ်ႇဢိုၼ်ၼေႃႈ ၵမ်းၼႆႉ။ ၽႂ်ၶႂ်ႈမႃးႁူမ်ႈလူင်ပွင်ၸိုင်ႈ မႃးႁူမ်ႈႁဝ်းဝႆႉၼႆ ၵူၼ်းပရႃႉၶျႃးထိပတ်ႉၼႆႉ ဢွၼ်ၵၼ်ၵႂႃႇပၼ်ႁႅင်းလုင်းတူႇပႅတ်ႈ။ ၵမ်းလိုၼ်းမႃး ပရႃႉၶျႃးထိပတ်ႉၼႆႉ ထုၵ်ႇဢိုၼ်ပႅတ်ႈ၊ ထုၵ်ႇဢိုၼ်ပႅတ်ႈလႆႈ ၵိုတ်းဢိတ်းဢွၼ်ႇၼႆႉ မိူဝ်ႈလဵဝ်ၼႆႉၼေႃႈ၊ ၵိုတ်းဢဝ်မွၵ်ႈ 10 ပၢႆၵေႃႉ ၵူၼ်းၶွင်ၶဝ် လုၵ်ႉဢဝ်တီႈပႃႇတီႇယႂ်ႇယႂ်ႇ ပႃႇတီႇမၢႆ 2 မိူင်းထႆးၶႃႈၼေႃႈ။ မိူဝ်ႈတၢင်းၼႆႉ ပဵၼ်မၢႆ 1 ၶႃႈၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ၶဝ်ၶိုၼ်းတႅၵ်ႇၵၼ်၊ ပေႃးတႅၵ်ႇၵၼ်ဢဝ်ထႅင်ႈၽၢႆႇ လုင်းမိူၼ်ၸိူင်ႉၼင်ႇ ၶုၼ်ထၵ်ႉသိၼ်ၼႆႉ မႃးတင်ႈပႃႇတီႇထႅင်ႈၵူၺ်းမၼ်း ထႅင်ႈဢၼ်ၼၼ်ႉၼေႃႈ၊ မႃးတင်ႈပႃႇတီႇယၢင်ႇၼႆ မႃးတင်ႈပႃႇတီႇထႅင်ႈဢၼ်ၼိုင်ႈ ထႆးရၵ်ႉထႆးၼႆႉၼေႃႈ၊ ၸိုဝ်ႈပႃႇတီႇၶႃႈၼေႃႈ၊ မႃးတင်ႈပႃႇတီႇထႆးရၵ်ႉထႆး။ ၵမ်းၼႆႉ မႃးပေႉပဵၼ်ပရႃႉၶျႃးထိပတ်ႉ မိူဝ်ႈတၢင်းၼႆႉ မိူဝ်ႈတၢင်းၼႆႉ မၼ်းၵေႃႈယူႇၸွမ်း ပုၼ်ႉတီႇသမ်ႇလွင်းၼႆႉ၊ ပုၼ်ႉတီႇသမ်ႇလွင်းၼႆႉ ပဵၼ်ၵူၼ်းသိုဝ်ႈလိူင် မိူဝ်ႈတၢင်းၶႃႈၼေႃႈ။ ၵမ်းၼႆႉ ပုၼ်ႉတီႇသမ်ႇလွင်းၼႆႉ ပၼ်ႁႅင်းပရႃႉၶျႃးထိပတ်ႉၼႃႇ၊ ပဵၼ်ပႃႇတီႇပရႃႉၶျႃးထိပတ်ႉ။ ၵမ်းၼႆႉ ၶုၼ်ထၵ်ႉသိၼ်ၼႆႉဝႃႈ မၼ်းလႅတ်း ပုၼ်ႉတီႇသမ်ႇလွင်းၼႆႉ ဢဝ်မႃး၊ ပေႃးဢဝ်မႃးပုပ်ႉၼႆ ၵမ်းၼႆႉ ပေႃးမႃးႁူႉတၢင်းၼွၵ်ႈတၢင်းၼႂ်းၶွင် ပေႃးဝႃႈ ၶုၼ်ထၵ်ႉသိၼ်ၼႆႉ မႃးႁူႉတၢင်းၼွၵ်ႈတၢင်းၼႂ်းၶွင် ပုၼ်ႉတီႇသမ်ႇလွင်းၼၼ်ႉၼေႃႈ၊ ဢၼ်ပဵၼ်ၽၢႆႇၵူၼ်းသိုဝ်ႈလိူင် မိူဝ်ႈတၢင်းၼေႃႈ၊ မၼ်းၵေႃႈၶိုၼ်းဢဝ်တင်ႈပႃႇတီႇမႂ်ႇ မႃးၶေႉၶဵင်ႇ။ ၵမ်းလိုၼ်းသုတ်း မၼ်းပေႉၶႃႈ ၵမ်းၼႆႉၼေႃႈ။ ပေႃးဝႃႈမၼ်းပေႉၼႆ ပေႃးဝႃႈပႃႇတီႇၶုၼ်ထၵ်ႉသိၼ်ၼႆႉ ပေႉၼႆ ၽဵတ်းလိူၵ်ႈတင်ႈပွၵ်ႈလႂ် မၼ်းပေႉ ပေႉတီႈလဵဝ် ၵမ်းၼႆႉ ၶဝ်ၵေႃႈဢမ်ႇႁူႉတေၶိုင်လၢႆးလႂ်ၶႃႈၼေႃႈ၊ ဢမ်ႇႁူႉတေၶိုင်လၢႆးလႂ် လိူၵ်ႈတင်ႈၸိူင်ႉၼၼ် ပေႉ ဢမ်ႇပေႉလႆႈ ဢမ်ႇပေႉလႆႈၶုၼ်ထၵ်ႉသိၼ် လိုပ်ႈပႅတ်ႈၶုၼ်ထၵ်ႉသိၼ် ဢွၵ်ႇၼွၵ်ႈမိူင်း ၶဝ်ၵေႃႈပႆႇပေႉလႆႈ။ ႁဵတ်းၼၼ်လႄႈ ၵမ်းၼႆႉ ပရႃႉၶျႃးထိပတ်ႉၼႆႉၵေႃႈ မီးတၢင်းလိူၵ်ႈ ၸင်ႇၵွႆႈလၢၵ်ႈဢဝ်သိုၵ်းၼႆႉၶဝ်ႈမႃး။ ပေႃးလၢၵ်ႈဢဝ်သိုၵ်းၼႆႉမႃး သိုၵ်းၼႆႉမႃးယိုတ်းမိူင်း၊ ပေႃးယိုတ်းမိူင်းၵေႃႈ ယိုတ်းပႃးပႃႇတီႇ၊ ပႃႇတီႇၸိူဝ်းၼႆႉ မိူဝ်ႈလဵဝ်ၼႆႉ ပႆႇလူဝ်ႇမီးပႃႇတီႇဢႃႈၼႃႇ။ ဢဝ်သိုၵ်းၼႆႉ ဢုပ်ႉပိူင်ႇဝႆႉၵွၼ်ႇ၊ ဢဝ်သိုၵ်းၼႆႉ ဢုပ်ႉပိူင်ႇၼႆႉ 3 ပီ။ ပေႃးသိုၵ်းဢုပ်ႉပိူင်ႇ 3 ပီ သိုၵ်းတင်ႈပႃႇတီႇၶိုၼ်း ၶဝ်ႈမႃးၶေႉၶဵင်ႇ ၵမ်းၼႆႉ ပႃႇတီႇသိုၵ်းၼၼ်ႉၵေႃႈ ယူႇၵႃႈယႂ်ႇၵႂႃႇလႆႈ၊ ၵေႃႈယႂ်ႇဢမ်ႇလႆႈႁိုင်ၶႃႈၼေႃႈ၊ ယႂ်ႇလႆႈမွၵ်ႈ 4 ပီၵူၺ်း။ မိူဝ်ႈၼၼ်ႉတႄႉ ဢီႇရၢၼ်ႇၶဝ်ၼႆႉ လႆႈယူႇလီၵိၼ်လီၶႃႈၼေႃႈ၊ မိူင်းၶဝ်ၵေႃႈ ၶိုၼ်ႈယႂ်ႇမႂ်ႇသုင်ၶႃႈ မိူဝ်ႈပၢၼ်ၼၼ်ႉၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ ၵူၼ်းၼႂ်းမိူင်းၶဝ် ဢမ်ႇပေႃးၸႂ်ဝႃႈ ၸဝ်ႈႁေႃၶမ်းႁဝ်းၼႆႉ ၵႂႃႇပဵၼ်ၶိူင်ႈမိုဝ်းဢမေႇရိၵႃႇၼႆႉ ဢမေႇရိၵၼ်ႇၼႆႉ မႃးၼမ်မႃးၼႃႇလူင်ၼႆႉ ဢွၼ်ၵၼ်လိုပ်ႈပႅတ်ႈ ၸဝ်ႈႁေႃၶမ်းၶဝ်ၼေႃႈ။ ပေႃးၵႂႃႇလိုပ်ႈပႅတ်ႈ ၸဝ်ႈႁေႃၶမ်းၶဝ်ပုပ်ႉၼႆ ဢၼ်ပဵၼ်ၽူႈၼမ်းသႃႇသၼႃႇ မႃးယိပ်းမိူင်းလႃႇ ၵမ်းၼႆႉၼႃႇ၊ ၽူႈၼမ်းသႃႇသၼႃႇၼႆႉ မႃးယိပ်းမိူင်း။ ပေႃးဝႃႈ ၽူႈၼမ်းသႃႇသၼႃႇၼႆႉ မႃးယိပ်းမိူင်းၼႆ ဢၼ်လုၵ်ႉတီႈပၵ်းပိူင်လၵ်းမိူင်းၼၼ်ႉ မၼ်းပိၼ်ႇပဵၼ်မူတ်းဢႃႈ။ မၼ်းမႃးဢဝ်ပိူင်သႃႇသၼႃႇၼၼ်ႉ မႃးဢုပ်ႉပိူင်ႇၼႃႇ။ ပေႃးဝႃႈ ပိူင်သႃႇသၼႃႇၼႆၵေႃႈ ပေႃးပဵၼ်ၸၢဝ်းပုတ်ႉၶဝ်ၵေႃႈ မိူၼ်ၸိူင်ႉဝႃႈ ပေႃးပဵၼ်ၵူၼ်းမိူင်း ၵူၼ်းႁိူၼ်း ၵူၼ်းဝၢၼ်ႈ လူဝ်ႇသိၼ်ႁႃႈ၊ ပေႃးပဵၼ်ၵူၼ်းထဝ်ႈ လူဝ်ႇသိၼ်ပႅတ်ႇ သိၼ်ပႅတ်ႇ ၼႆၼေႃႈ။ ၸဝ်ႈသၢင်ႇ လူဝ်ႇသိၼ် 10။ မၼ်းလူဝ်ႇႁဵတ်းၸိူင်ႉၼၼ် မၼ်းဢဝ်ပိူင်ၸိူင်ႉၼႆ မႃးၸႂ်ႉပႅတ်ႈၼႆၶႃႈၼေႃႈ။ ႁဵတ်းၼႆ ၸင်ႇဝႃႈ ဢီႇရၢၼ်ႇၶဝ်ၼႆႉ ဢဝ်ယဵၼ်းပဵၼ်မိူင်းဢၼ်ၵွတ်ႇၽၢၼ်ၵႂႃႇ တင်းတင်းတီႈပဵၼ်မိူင်းဢၼ်မီးၼမ်ႉမၼ်းၼႆႉ မၢႆသၢမ် ၶွင်ၵမ်ႇၽႃႇၼေႃႈ။ ၵူၺ်းၵႃႈ ယဵၼ်းပဵၼ်မိူင်းဢၼ်ၵွတ်ႇၽၢၼ်ၵႂႃႇ ယွၼ်ႉပိူဝ်ႈၼႆ ဢဝ်သႃႇသၼႃႇ ဢုပ်ႉပိူင်ႇမိူင်းဝႆႉယဝ်ႉၵေႃႈ ဢမ်ႇပူၵ်းပွင်ၵူၼ်းမိူင်းၼေႃႈ။ ပေႃးၵူၼ်းယိင်းၼႆႉၵေႃႈ လိၵ်ႈလၢႆး ယႃႇပေႁႂ်ႈလႆႈသွၼ်၊ လူတ်ႉၵႃး ယႃႇပေႁႂ်ႈလႆႈႁေႃႈ။ ၵူၼ်းယိင်းၼႆႉ ဢမ်ႇၸႂ်ႈၼႃႈတီႈႁႃငိုၼ်း ႁႂ်ႈပဵၼ်ၵူၼ်းၸၢႆးၵူၺ်း ႁဵတ်းၼႆၼၼ်ႉၼႃႇၼေႃႈ။ ပေႃးၼၼ်ၼေႃႈ မၢင်ၵေႃႉၼႆႉ ၵူၼ်းယိင်းၵႄႈလိူဝ်ၵူၼ်းၸၢႆးၵေႃႈ မီးၵၼ်လူးၼႃႇ။ ပေႃးဝႃႈ ဢဝ်ပၵ်းပိူင်ၶဝ်ၼၼ်ႉ တဵၵ်းဝႆႉၸိူင်ႉၼၼ်ၼႆ ၵူၼ်းယိင်းၵေႃႈ ဢမ်ႇၸၢင်ႈၶိုၼ်ႈယႂ်ႇလႆႈၼႃႇၶႃႈၼေႃႈ ဢီႇရၢၼ်ႇၶဝ်ၼႃႇ။ လွင်ႈဢၼ်ပဵၼ်ၸိူင်ႉၼၼ် ပေႃးဝႃႈ ပုၵ်ႉၼႃႈပုၵ်ႉတႃၵေႃႈ ပေႃးဢမ်ႇၸႂ်ႈၵူၼ်းၼႂ်းႁိူၼ်းလဵဝ်ၼႆ တိုၼ်းပၼ်ႁၼ်ႁူ တိုၼ်းပၼ်ႁၼ်ၼိူဝ်ႉႁၼ်ၼင် တေလႆႈႁၼ်ႁူတႃၵၼ်ၼေႃႈ ၶဝ်လႆႈပိၵ်ႉၸိူင်ႉၼၼ် ဢီႇရၢၼ်ႇၼႆႉၶႃႈၼႃႇ။ ဢၼ်တၢင်းယုမ်ႇယမ်ၶဝ်ၶႃႈၼေႃႈ။ ၵေႃႈ ၵမ်းလိုၼ်းသုတ်းမႃးၼႆႉ ဢဝ်သႃႇသၼႃႇၼႆႉ မႃးတဵၵ်းပႅတ်ႈႁေၵေႃႈ ၵူၼ်းမိူင်းၼႆႉ ဢမ်ႇလုၵ်ႉလႄႈ ပေႃးၵူၼ်းႁဵတ်းသင်ၵေႃႈ ၽိတ်းသႃႇသၼႃႇၶဝ်တႄႉတႄႉ ႁဵတ်းသင်ၵေႃႈ ၽိတ်းၵႂၢမ်း ၶဝ်ဝႃႈ ၶမ်းၽီးၶဝ်ၼေႃႈ ၵႂၢမ်းသင်ႇသွၼ်ၶဝ်ၼေႃႈ။ ႁဵတ်းၼႆလႄႈ ၵမ်းလိုၼ်း ဢီႇရၢၼ်ႇၼႆႉ ယဵၼ်းပဵၼ်မိူင်းၵွတ်ႇၽၢၼ်ၵႂႃႇၼေႃႈ။ ၵူၺ်းၵႃႈဝႃႈ ၸဝ်ႈဢႃႇၼႃႇၼႆႉ မၼ်းတေဢမ်ႇၵွတ်ႇၶႃႈလူး။ ၸဝ်ႈဢႃႇၼႃႇၼႆႉ မီးသင်ၵေႃႈယဝ်ႉ ႁဝ်းလူဝ်ႇႁဵတ်းၼိဝ်းၶလီးယႃးႁႂ်ႈလႆႈ တေႃႇႁႂ်ႈမိူင်းလႆႈပိၵ်ႉပၢႆးမၢၵ်ႈမီးႁဝ်းၵေႃႈယဝ်ႉ ႁဝ်းလူဝ်ႇႁႃငိုၼ်းမႃးသၢင်ႈၼိဝ်းၶလီးယႃးၼႆႉ ဢမ်ႇတၼ်းပူၵ်းပွင်ၵူၼ်းမိူင်းၶႃႈၼေႃႈ။ တေႃႇႁႂ်ႈလႆႈ ဢီႇရၢၼ်ႇၼႆႉ ၵွတ်ႇၽၢၼ်ၵႂႃႇ။ ဝၼ်းမိူဝ်ႈၼႆႉ ၶိုၼ်းႁွင်ႉႁႃၸဝ်ႈႁေႃၶမ်းဢဝ်ၶိုၼ်းၼႃႇ ႁွင်ႉႁႃၵေႃႈဢမ်ႇလႆႈဢႃႈ။ ယွၼ်ႉပိူဝ်ႈ ၸဝ်ႈဢႃႇၼႃႇမႃးယိုတ်းမိူင်းဝႆႉယဝ်ႉၶႃႈၼႃႇ၊ ဢဝ်သိုၵ်းယိုတ်းမိူင်းဢႃႈ ဝႃႈသိုဝ်ႈသိုဝ်ႈၵၼ်ၼေႃႈ၊ မႃးဢဝ်သိုၵ်းယိုတ်းမိူင်းဝႆႉၶႃႈၼေႃႈ။ ပေႃးႁဝ်းမႃးတူၺ်းၼႅဝ်းတၢင်းၶွင်ဢီႇရၢၼ်ႇလႄႈတႆးၼႆႉ ဢမ်ႇပေႃးၶႂ်ႈပိူင်ႈၵၼ်။ ႁဵတ်းလႄႈၶဝ်ဝႃႈၼၼ်လႃႇၼႆ ဢီႇရၢၼ်ႇၼႆႉ ယွၼ်ႉပိူဝ်ႈမိူဝ်ႈၼၼ်ႉၼႆႉ ၶဝ်ဝႃႈၸဝ်ႈၾႃႉၶဝ်ၼႆႉ ၼင်ႈဝၢၼ်ႈၵိၼ်မိူင်းၼႆၵေႃႈ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉ ပၼ်ဢမေႇရိၵၢၼ်ႇ။ တႄႉတႄႉ ဢမ်ႇၸႂ်ႈဢမေႇရိၵၢၼ်ႇမႃးဢဝ်လၢႆ မႃးသိုဝ်ႉၵၼ်ၼႃႇ။ တႆးၵေႃႈမိူၼ်ၵၼ်ၼႆၵေႃႈ တႆးၵေႃႈဝႃႈ ၸဝ်ႈၾႃႉတႆးႁဝ်းၼႆႉ ဢဝ်ဢမ်းၼၢတ်ႈၸဝ်ႈၾႃႉပဵၼ်ယႂ်ႇၼႃႇ ဢမ်ႇတူၺ်းထိုင်ၵူၼ်းမိူင်း။ ဢွၼ်ၵၼ်ၵႂႃႇႁူမ်ႈမၢၼ်ႈၼႆႉ မႃးလိုပ်ႈၸဝ်ႈၾႃႉ၊ ဢွၼ်ၵၼ်ၵႂႃႇႁူမ်ႈလူၺ်ႈၵျွင်းမၢၼ်ႈၼႆႉ မႃးလိုပ်ႈပဵၼ်ၸဝ်ႈၾႃႉတႆး။ ဝၢႆးသေၸဝ်ႈၾႃႉတႆးႁၢႆၵႂႃႇၼႆ ဢမ်ႇမီးၽႂ်ဢုပ်ႉပိူင်ႇ ဢမ်ႇမီးၽူႈဢုပ်ႉပိူင်ႇတီႈလီၵေႃႉလႂ် မႃးဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈၵမ်းၼၼ်ႉၼႃႇ။ မၢၼ်ႈၵေႃႈမႃးပေႃႉမႃးပေႉမႃးႁႅမ်ႁဝ်းဢေႃႈ၊ မႃးတႅင်ႇတင်ႈၸုမ်းယိပ်းၵွင်ႈၵၢင်ႇၼႂ်းမိူင်းႁဝ်းဢေႃႈ၊ ၶိုၼ်ႈမႃးပုတ်းတဵမ်ဝၢၼ်ႈတဵမ်မိူင်းၼၼ်ႉ မၢၼ်ႈႁဵတ်းပၼ်ဢႃႈလႃႈၼႃႇ။ ၵမ်းၼႆႉ ဢၼ်ၵုမ်းၵမ်လႆႈ လုၵ်ႉဢဝ်တီႈၸဝ်ႈၾႃႉတႆးဝႆႉ ၵုမ်းၵမ်ၵူႈမိူင်းမိူင်းဢႃႈၼေႃႈ၊ ၼႂ်းမိူင်းတႆးႁဝ်းၶႃႈ 55 ၸႄႈဝဵင်းၶႃႈၼေႃႈ။ မႃးၵုမ်းၵမ်ပႅတ်ႈၸိူင်ႉၼၼ်။ မိူဝ်ႈတၢင်းၼႆႉ မၼ်းမီးၸဝ်ႈၾႃႉၵေႃႈ ၸဝ်ႈၾႃႉမႃးဢုပ်ႉပိူင်ႇၵႂႃႇ ၵတ်းၵတ်းယဵၼ်ယဵၼ်ၶႃႈၼေႃႈ၊ မိူဝ်ႈယၢမ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ဝၢႆးသေတႆးႁဝ်းလႆႈၵႂႃႇႁဵၼ်းလိၵ်ႈႁဵၼ်းလၢႆး ၵႂႃႇမေႃလိၵ်ႈမေႃလၢႆးမႃးၸွမ်းမၢၼ်ႈၼႃႇၶႃႈၼေႃႈ၊ ၵႂႃႇၶိုၼ်ႈၵျွင်းမိူင်းမၢၼ်ႈမႃးၼႆႉ ႁဝ်းၵေႃႈလူဝ်ႇလႆႈတီႇမူဝ်ႇၶရေႇသီႇ ဢၼ်ၼႃႇဢၼ်ၵႂႃႇၶွၼ်ႈဢဝ်ၼႂ်းမိုဝ်းၸဝ်ႈၾႃႉၼႆႉ ႁဝ်းလူဝ်ႇမႃးပၼ်ၵူၼ်းမိူင်း။ ဢွၼ်ၵၼ်ၵႂႃႇ ဢွၼ်ၵၼ်ၵႂႃႇႁူၺ်းသူၼ်းတုမ်လူၼ်ႉၵျွင်းမၢၼ်ႈၼႆႉ မႃးၶိုၼ်ႈသၢၼ်ၶတ်း တင်းလူၼ်ႉၵျွင်းတႆး ၶိုၼ်ႈသၢၼ်ၶတ်းၸဝ်ႈၾႃႉ။ ၵမ်းၼႆႉဝႃႈ လိုပ်ႈပႅတ်ႈၸဝ်ႈၾႃႉပုပ်ႉၼႆ ၵမ်းၼႆႉ မီးၽူႈၼမ်းလီလီ တီႈလႂ်မႃးဢုပ်ႉပိူင်ႇႁဝ်း ၵမ်းၼၼ်ႉ ဢွၼ်ၵၼ် ၸိူဝ်းဢၼ်ၵႂႃႇႁူမ်ႈမၢၼ်ႈႁဵတ်းၵေႃႈ မၢၼ်ႈၵေႃႈၶိုၼ်းလိုပ်ႈပႅတ်ႈၶဝ်ဝႆႉ၊ ၸဝ်ႈၾႃႉတႆးၵေႃႈ မၢၼ်ႈလိုပ်ႈပႅတ်ႈဝႆႉ။ ၵမ်းလိုၼ်းသုတ်းမႃး ၵူၼ်းမိူင်းတႆးၵေႃႈ လႆႈႁူဝ်ၶႅင်ၶိုၼ်ႈမႃး မၢၼ်ႈလိုပ်ႈပႅတ်ႈဝႆႉ။ တုၵ်ႉၶၵမ်းၼႆႉ ဢမ်ႇၸႂ်ႈႁွင်ႉႁႃၽႂ်ၵမ်းၼႆႉ ဢဝ်တူဝ်ၽႂ်တူဝ်မၼ်းလွတ်ႈဢႃႈ။ မိူၼ်ၵၼ်ၼၼ်ႉ တင်းဢီႇရၢၼ်ႇ၊ ဢီႇရၢၼ်ႇၼႆႉၵေႃႈ ၵႂႃႇႁွင်ႉ ၵႂႃႇႁူမ်ႈမိုဝ်းၵူၼ်းတၢင်ႇမိူင်း ၵႂႃႇႁူမ်ႈမိုဝ်းလၢႆၽၢႆႇၼႃႇ တႃႇတေလိုပ်ႈပႅတ်ႈၸဝ်ႈႁေႃၶမ်းၶဝ်လႆႈၼၼ်ႉ။ ၵမ်းလိုၼ်းမႃး ၶဝ်ၵေႃႈလိုပ်ႈလႆႈတႄႉဢေႃႈၼေႃႈ။ ယွၼ်ႉပိူဝ်ႈၸဝ်ႈႁေႃၶမ်းမၼ်းၼၼ်ႉၼႆႉ မၼ်းလွင်ႈၶိူင်ႈလၢၵ်ႈၼၢၵ်ႈသင်သင်ၼႆႉ မၼ်းပႆႇပေႃးၵႅၼ်ႇၶႅင်မိူဝ်ႈပၢၼ်ၼၼ်ႉၶႃႈၼေႃႈ။ ၵူၼ်းမိူင်းလႆႈတၢင်းၸွႆႈထႅမ်လၢႆၽၢႆႇၼေႃႈ။ ၵမ်းၼႆႉ မုသလိမ်ႇၶဝ်မႃးႁူမ်ႈမၼ်းၼႆႉ ပၼ်ႁႅင်း။ ၵမ်းလိုၼ်းသုတ်းမႃး လိုပ်ႈလႆႈၸဝ်ႈၾႃႉၶဝ်ၼႆႉ ၵမ်းၼႆႉ ၽိူဝ်ႇၶႂ်ႈပူတ်းပႅတ်ႈၽူႈၼမ်းသႃႇသၼႃႇၼႆႉ ၶဝ်ဢမ်ႇပူတ်းလႆႈၼႃႇ။ ဝၼ်းမိူဝ်ႈၼႆႉ ၸဝ်ႈၽူႈၼမ်းသႃႇသၼႃႇၼႆႉ မႃးတႅင်ႇတင်ႈတပ်ႉသိုၵ်း IRGC ႁေႃႈပၢႆႉၵူႈၽၢႆႇ ၼပ်ႉပဵၼ်လၢၼ်ႉၵေႃႉမၼ်းၼႃႇၼေႃႈ။ ၵမ်းၼႆႉ ၵူၼ်းမိူင်းၼႆႉ သၢၼ်ၶတ်းဢၼ်ၼိုင်ႈၵေႃႈဢမ်ႇလႆႈ လုၵ်ႉၶိုၼ်ႈမႃးသိမ်းတၢႆသိမ်း လုၵ်ႉၶိုၼ်ႈမႃးပၢင်ႇတၢႆပၢင်ႇၼႆႉၼႃႇ ႁဵတ်းၵေႃႈယဵၼ်ၵႂႃႇၼေႃႈ။ ဢဝ်ၵူၼ်းတၢႆၼႆႉပဵၼ်မိုၼ်ႇၶႃႈၼေႃႈ။ ဢီႇရၢၼ်ႇၼႆႉ တပ်ႉသိုၵ်းသႃႇသၼႃႇၶဝ်ၼၼ်ႉၶႃႈၼေႃႈ ဢဝ်ၵူၼ်းၶဝ်ၼႆႉတၢႆပဵၼ်မိုၼ်ႇၼႃႇ။ ဢၼ်မၼ်းၼႆႉၵၢင်ၸႂ်ၶႃႈၼေႃႈ။ ဢၼ်ၼႆႉၶႂ်ႈၵၼ်ၼႄတၢင်းလဵဝ်ၼႃႇ။ တႆးၵေႃႈ ဝၼ်းမိူဝ်ႈၼႆႉ မီးသဵၼ်ႈတၢင်းၼႃႇ တေလုၵ်ႉၽိုၼ်ႉၶဝ်ၼေႃႈ။ မိူဝ်ႈၸဝ်ႉၼႆႉ ႁဝ်းမီးၸဝ်ႈၾႃႉဢုပ်ႉပိူင်ႇ ဝဵင်းၽႂ်ဝဵင်းမၼ်းၼေႃႈ။ ဝၢႆးလင်မႃး ႁဝ်းဢမ်ႇမီးဢႃႈ။ ယွၼ်ႉဝႃႈ ၸဝ်ႈၾႃႉႁဝ်းၵေႃႈသမ်ႉ ထၢမ်ဝႃႈ ၸဝ်ႈၾႃႉႁဝ်းလႅတ်းဢႃႈ မၼ်းလႅတ်းၵေႃႈၼေႃႈ၊ သင်လႅတ်းၵေႃႈ မီးသိုၵ်းဝႆႉတင်ႈတႄႇမိူဝ်ႈၼၼ်ႉတႄႉ ၽႂ်တေဢမ်ႇႁတ်းႁဵတ်းသင်လႆႈၵေႃႈ ၵူၺ်းၵႃႈ မၼ်းမီးသိုၵ်း။ ယွၼ်ႉပိူဝ်ႈၶႂ်ႈလႆႈလွင်ႈငမ်းယဵၼ်လႄႈ ဢမ်ႇၶႂ်ႈမီးသိုၵ်းၵၼ်ၶႃႈၼႃႇၼေႃႈ လွင်ႈၶွင်လွင်ႈၼၼ်ႉၼႃႇ။ ၵေႃႈႁဵတ်းၼၼ်ၼႃႇ ၼႆၵေႃႈ မႃးႁဝ်းၵိုတ်းထၢင်ႇဝႃႈ တေလႆႈယူႇလႆႈၵတ်းယဵၼ်ၼႆ မိူၼ်ၸိူင်ႉႁဝ်းၶႃႈယူႇလူၺ်ႈတႄႉ ၵမ်းလိုၼ်းသုတ်းမႃးၼႆႉ ၵူၼ်းၶိူဝ်းႁဝ်း ဢၼ်ၶိူဝ်းယႂ်ႇၼၼ်ႉ ပိူၼ်ႈဢဝ်ၵူၼ်းၶိူဝ်းလဵၵ်ႉပွႆႇသႂ်ႇ ၵူၼ်းၶိူဝ်းလဵၵ်ႉၼင်ႇႁိုဝ်တေမၢင်ႇၵူၼ်းၶိူဝ်းယႂ်ႇလႆႈ ပိူၼ်ႈပၼ်ၵူၼ်းၶိူဝ်းလဵၵ်ႉယိပ်းၵွင်ႈ ပေႃးၵူၼ်းၶိူဝ်းယႂ်ႇယိပ်းၵွင်ႈသမ်ႉ မီးတၢင်းၽိတ်းၼႃႇ။ ၵူၼ်းဝၢၼ်ႈၵူၼ်းသူၼ် ၶိင်းၵၢင်ႉၶိင်းၵႄႇ မိူဝ်ႈပၢၼ်ၼၼ်ႉၼႆႉ မီးၵွင်ႈၼႆၵေႃႈ တေလႆႈဢၢပ်ႈမၼ်းမူတ်းၶႃႈၼေႃႈ၊ တေလႆႈဢၢပ်ႈပၼ်တၢင်းၵၢၼ်မၢၼ်ႈမၼ်းမူတ်း။ မၢၼ်ႈဝႃႈတေမႃးႁူမ်ႇလူမ်ႈပၼ်ၼၼ်ႉၼႆႉ မၢင်ၵေႃႉၵေႃႈဢၢပ်ႈ မၢင်ၵေႃႉၵေႃႈဢမ်ႇဢၢပ်ႈ ပၢႆႈၶဝ်ထိူၼ်ႇၵေႃႈမီးၵေႃႈၼေႃႈ။ ႁဝ်းယူႇၼႂ်းတႅင်ႇၼႆႉၼေႃႈ။ တႄႇဝႃႈ ၵႃႈၼႆႉ ဝႃႈၶႃႈမႃးတူၺ်းၼႆႉ မိူင်းဢၼ်ၸႂ်ယႂ်ႇပိူၼ်ႈၼႆႉ ႁႂ်ႈပေႉတူဝ်ၵဝ်ႇ ႁႂ်ႈၵႃႈၸႂ်ယႂ်ႇပိူၼ်ႈၼႆႉ လႆႈမႃးပူၵ်းပွင်တူဝ်ၵဝ်ႇၼႆႉ ႁဝ်းဢမ်ႇတွၼ်ႉမီးမိူင်းလႂ် လႆႈလီလႆႈပဵၼ်ယွၼ်ႉမၼ်းၶႃႈ ဝႃႈယူႇၵူႈတႅၵ်ႈမၼ်းၼေႃႈ။ ႁဝ်းၵႃႈၸႂ်ယႂ်ႇပိူၼ်ႈ ၵေႃႈ